မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးယၵ်ႉယဵမ်ႈတူၺ်းပိူင်ပဵၼ်သၽႃႇဝ ပႄးၼမ်ႉၶႅင်တီႈမိူင်းၶႄႇၼႆၶႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ပိူင်ပဵၼ်သၽႃႇဝ ပႄးၼမ်ႉၶႅင်ၼႆၶႃႈဢေႃႈ။ မီးယူႇတင်းၼမ်တင်းလၢႆၼႆၶႃႈ တီႈၼႂ်းၵၢင်မႄႈၼမ်ႉႁူၺ်ႈလူင်ၸဵင်း လႄႈတင်းမႄႈၼမ်ႉသူင်းႁဝႃး တီႈဝဵင်းလူင်ႁူၺ်ႈလူင်ၸဵင်း တၢင်းပွတ်းၸဵင်ႇႁွင်ႇဝၼ်းဢွၵ်ႇ မိူင်းၶႄႇၼႆဢေႃႈ။ ဝၢႆးလင်သေ ၾိင်ႈၾႃႉၼႆႉ မၼ်းတႄႇႁွၼ်ႉမႆႈမႃး ႁဵတ်းၸိူင်ႉၼႆႁဵဝ်ႇၵေႃႈ ႁဵတ်းႁႂ်ႈဢၼ်ပဵၼ်ၽိဝ်ၼမ်ႉၶႅင်ၼႆႉၶႃႈၼႃႇ မိူဝ်ႈဝၼ်းတၢင်းတႄႉၵေႃႈ ပဵၼ်ၼမ်ႉၶႅင်ၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ မၼ်းၸိူဝ်ႈမွတ်ႇသင်ဝႃႈ ႁဵတ်းၸိူင်ႉၼႆႁဵဝ်ႇၵေႃႈ မီးၽၢင်ႁၢင်ႈၸိူင်ႉၼင်ႇဢၼ်ႁဝ်းႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉယဝ်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁဵဝ်ႇၵေႃႈ မီးၵူၼ်းတင်းၼမ်ၶႃႈၼေႃႈ ဢွၼ်ၵၼ်မႃးဢႅဝ်ႇယဵမ်ႈတူၺ်းၸိူင်ႉၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈ ပဵၼ်ႁၢင်ႈတီႈဢၼ်ထၢႆႇဝႆႉ ဝူင်ႈၵၢင်ဝၼ်းထီႉ 9 တေႃႇထိုင်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉၼႆဢေႃႈ။ ၶေႃႈမုၼ်းလႄႈၶႅပ်းႁၢင်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ဢွၵ်ႇဝႆႉၶႃႈ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း ပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ၶႃႈႁဝ်းၵေႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈမႃး ၶၢဝ်းတၢင်း 4-5 ဝၼ်းယဝ်ႉၼႆၶႃႈၼေႃႈ။ တေလႆႈဝႃႈၶၢဝ်းယၢမ်းၼႆႉဝႆးတႄႉတႄႉၶႃႈ ၵေႃႈယွၼ်းၼွမ်းပႃးၼႆၶႃႈဢေႃႈ။ မႃးဢၢၼ်ႇတၢင်းႁၼ်ထိုင် ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃး ႁၼ်ယဝ်ႉလီၸႂ်တႄႉၶႃႈၼေႃႈ ၵတ်ႉၶႅၼ်ႇတႄႉယဝ်ႉၶႃႈ မိူင်းပိူၼ်ႈၼႆႉၼႆၶႃႈဢေႃႈ။ ၸႂ်ႈယဝ်ႉၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၵူၼ်းသီႇၵေႃႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ်သေၵေႃႈ ၵႂႃႇပၼ်ႇလဵပ်ႈၼိူဝ်လိူၼ်ၼႆၶႃႈၼေႃႈ။ ၵေႃႈတေလႆႈဝႃႈၶႅၼ်ႇတႄႉၶႃႈၼေႃႈ။ ၶႃႈႁဝ်းၸႂ်ႁွမ်ၵေႃႈတူၺ်းၶႃႈၼေႃႈ တူၺ်းမိူဝ်ႈပိူၼ်ႈလၢႆႉဝႃႈသင်ဝႃႈႁဵတ်းၸိူင်ႉၼႆ မိူဝ်ႈၽွင်းတီႈၶဝ်လူင်းမႃးတီႈမိူင်းၵူၼ်းၶိုၼ်းၼႃႇ ဢလူဝ်ႇဝႆႉၸႂ်ၶိုၼ်ႈဝႃႈယူႇၼင်ႇၵဝ်ႇၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၶိူင်ႈဢႃႇၵႃႇသၵၢင်ႁၢဝ်တီႈၶဝ်ၶီႇၼၼ်ႉၼႃႇ မၼ်းဝႆးႁႅင်းၼႃႇဢႃႇလႃႇၶႃႈလူး။ မိူဝ်ႈတႄႇမၼ်းၶႃႈၵေႃႈမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ပိူၼ်ႈသမ်ႉမႃးလူင်းၼႂ်းပၢင်ႇလၢႆႇၼႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းလူင်းမၼ်းပိုင်ၼႆႉ မၼ်းႁႅင်းၼႃႇဢႃႇလႃႇၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈတေလႆႈဝႃႈ လွတ်ႈၽေးဢွင်ႇမၢၼ် ယဝ်ႉတူဝ်ႈလီငၢမ်းၵႂႃႇဝႃႈႁဵတ်းၸိူင်ႉၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ယိၼ်းၸူမ်းတႄႉၶႃႈ။ လီတႄႉယဝ်ႉၼႆၶႃႈၼေႃႈ တီႈပီႈၼွင်ႉၶႃႈ လႆႈၸႂ်ထွမ်ႇၵၼ်ၼႆၶႃႈၼေႃႈ။ ဢမ်ႇၸႂ်ႈၵႆႉၵွင်ႈၶႃႈ ပိူၼ်ႈႁွင်ႉဝႃႈၼဵၼ်ၵွင်ႈၶႃႈဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ၶႃႈ တီႈၽိူမ်ႉထႅမ်လၢတ်ႈၼႄမႃးၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇၶႃႈ ႁွၼ်ႉမႆႈတႄႉၶႃႈၼႆၼေႃႈ။ ဢေႃႈ ၼၼ်ႉယဝ်ႉ ပီၼႆႉၼႆႉ လႆႈငိၼ်းဝႃႈ လၢႆလၢႆပိုၼ်ႉတီႈ ႁွၼ်ႉမႆႈႁႅင်းၼႆၶႃႈၼေႃႈ။ တူဝ်မႆႈၵေႃႈ ၸႂ်ယႃႇပေမႆႈၼႆၶႃႈၼႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ်ၶႃႈ။ ယွၼ်ႉဝႃႈ ၽွင်းၶိင်ႇၶၢဝ်းႁွၼ်ႉမႆႈၼႆႉ လိူဝ်သေဝႃႈ တိူဝ်ႉၶိုၵ်ႉတေႃႇ တူဝ်ႁဝ်းၶႃႈႁွၼ်ႉမႆႈယဝ်ႉၵူၺ်း ဢမ်ႇၵႃးၼႆ ၸႂ်ၵေႃႈၸၢင်ႈႁွၼ်ႉမႆႈပႃးၼႆၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉ တေပဵၼ်ႁိုဝ်ဢမ်ႇႁူႉၼေႃႈၼႆ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၵူၺ်းယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ဢီႇရၢၼ်ႇလႄႈတင်း ယေႇလၢၼ်ႇ ၸွင်ႇၸႂ်ႈဢၼ်လဵဝ်ၵၼ်ၶႃႈၼႆၼေႃႈ။ ဢေႃႈ ဢီႇရၢၼ်ႇလႄႈတင်း ယေႇလၢၼ်ႇ ယေႇလၢၼ်ႇၼႆႉ ၶႃႈဢမ်ႇယၢမ်ႈငိၼ်းၶႃႈၼႃႇ ၶႃႈဢမ်ႇယၢမ်ႈငိၼ်းၶႃႈၵူၺ်း။ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ယွၼ်းၼွမ်းဢိတ်းၼိုင်ႈၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ပီႈသၢဝ်ႁဝ်းၶႃႈ တေႁၼ်မႅၼ်ႈ တီႈၼိုင်ႈလႄႈတီႈၼိုင်ႈ တႅမ်ႈဢမ်ႇမိူၼ်ၵၼ် ႁဵတ်းၼၼ်ၶႃႈယဝ်ႉၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပႂ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁဵတ်းသင်လႄႈဝႃႈၼၼ်ၼႆ ၶႃႈႁၼ်ပီႈၼွင်ႉတႆးႁဝ်းမၢင်ၵေႃႉ တီႈဢၼ်ပိူၼ်ႈလၢတ်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ မၢင်ၵေႃႉၶဝ်ၵေႃႈ တေတႅမ်ႈလၢၼ်ႇၼႆႉ ဢဝ်လႃႉမႃးတႅမ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပေႃးဝႃႈတီႈၶႃႈတႄႉၵေႃႈ တေတႅမ်ႈဝႃႈ ဢီႇရၢၼ်ႇၼႆၼႃႇၶႃႈၼေႃႈ။ ရၢၼ်ႇၼႆၼႆႉ တၢင်းဢင်းၵိတ်ႉမၼ်းၵေႃႈပဵၼ် R R R ၶႃႈၼေႃႈ။ ပေႃးဝႃႈပဵၼ်ထႆးၼႆႉၵေႃႈပဵၼ် ร เรือ ၶႃႈၼေႃႈ။ ပေႃးပဵၼ်တႆးႁဝ်းတေပဵၼ် ရ ၸိူင်ႉၼႆၶႃႈၼႆႉ။ ဢေႃႈၶႃႈ ဢေႃႈၶႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လုၵ်ႈၸဝ်ႈၼႃႇၶႃႈ ဢေႈဝႃႈ ဢေႃႈၶႃႈ ပီႈၼွင်ႉၶႃႈ လုၵ်ႉတိုၼ်ႇၵၼ်လၢႆမူင်း ၶႃႈႁဝ်းတႄႉၵေႃႈ တေလုၵ်ႉ 4 မူင်းပၢႆၼႆၶႃႈၼေႃႈ။ ႁပ်ႉထွမ်ႇပၼ်ၼမ်ႉတူႈထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဝဵင်းပၢင်သၢင်း ၼမ်ႉမၼ်းတႄႉ ၵပ်ႉၵိၼ်းၼႃႇယဝ်ႉၶႃႈ ႁႃသိုဝ်ႉၼမ်ႉမၼ်းလႆႈ ဢမ်ႇမီးယဝ်ႉၶႃႈဢေႃႈ ဝႃႈၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉ ဢူဝ်းႁူဝ်း ၼမ်ႉမၼ်းၼႆႉတႄႉၵေႃႈ ၵပ်ႉၵိၼ်းၵၼ်ႁႅင်းတႄႉၼေႃႈ လၢႆတီႈလၢႆတၢင်းၼႆၶႃႈၼေႃႈ။ မႃးထႅင်ႈၶႃႈ ၸႂ်ဢၶတိသမ်ႉ ၸွမ်းထႅင်ႈၼႆၶႃႈၼေႃႈ။ ဢေႃႈ ၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူင်းပိူၼ်ႈတေၶိုၼ်ႈၼိူဝ်လိူၼ်ၼိူဝ်လၢဝ်ၵၼ်ယဝ်ႉ ပီႈၼွင်ႉတႆးႁဝ်းၶႃႈတႄႉ ႁဵတ်းပွႆးသေ ၶိုၼ်ႈသဝ်ၼမ်ႉမၼ်းၶႄႉၵၼ်ယူႇဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ မိူဝ်ႈ ၵပ်းၵိၼ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သႃႇသၼႃႇလႄႈၵၢၼ်မိူင်းၼႆႉ ပိူၼ်ႈဢမ်ႇဢဝ်ၶဝ်ႈလေႃးၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ ၼွင်ႉၶမ်းမႅဝ်းၼႆၵေႃႈလႆႈၶႃႈ။ ၼွင်ႉၶမ်းမႅဝ်း ဢလူဝ်ႇ ၶွႆႇၼွင်ႉမႅဝ်းၼေႃႈ ၼွင်ႉမႅဝ်း ပဵၼ်ၼၢင်းပႅပ်ႇ ႁွႆႈသၢႆၶေႃးၼႆဝႃႈၼႃႇ ပဵၼ်ၼၢင်းပႅပ်ႇၶမ်းဝႃႈ ဢဝ်ၸဝ်ႈသႅၼ်ၸဝ်ႈလၢၼ်ႉၼႆႉ ၶၢႆလႆႈၶမ်းၼႆႉ ၽိူမ်ႉတိူမ်းမႃးပဵၼ်ႁူဝ်ပၢၵ်ႇၼႆၶႃႈၼေႃႈ။ ၼႆႉ မိူဝ်ႈလဵဝ်ၼႆႉ ၼႂ်းမိူင်းၵူၼ်းႁဝ်းၶႃႈၼႆႉၶႃႈၼႃႇ ပိူၼ်ႈၵေႃႈၵျေႃႇမူၼ်ႈသိူဝ်းၸႂ်လူၺ်ႈ လၢႆးသၽႃႇဝ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႆႉၼႃႇ ၵူႈၵေႃႉၶႃႈ။ မႃးထႅင်ႈၶႃႈ ယူႇႁိူၼ်းသေၵႂႃႇၸွႆႈႁဵတ်းဝေႇယႃႇဝိၵ်ႉၸႃႉၵူၺ်းၶႃႈ။ ဢေႃႈ လီၶႃႈ ဢေႃႈ လီၶႃႈ ဢေႃႈ ၶႃႈ ၼႆႉၵေႃႈပဵၼ်တၢင်းၵျေႃႇတၢင်းမူၼ်ႈတၢင်းသိူဝ်း ၸိူင်ႉဝႃႈၵႂႃႇၼၼ်ႉၶႃႈ။ တၢင်းၵျေႃႇၼႆႉတႄႉ မၼ်းယူႇတီႈလွင်ႈဝႆႉဝၢင်းၸႂ်ႁဝ်းၵူၺ်းၼႆၶႃႈၼေႃႈ။ မၢင်ပွၵ်ႈႁဝ်းၶႃႈႁၼ်ပိူၼ်ႈၵႂႃႇဢႅဝ်ႇတီႈၼၼ်ႈတီႈၼႆႈ ၵႂႃႇလဵၼ်ႈၼမ်ႉလဵၼ်ႈႁင်ဝႃႈသင်ဝႃႈၼႆ ႁဝ်းဢမ်ႇလႆႈၵႂႃႇၼႆ မၢင်ၵေႃႉၵေႃႈၶွႆပိူၼ်ႈၶႃႈၼေႃႈ။ မၢင်ၵေႃႉၵေႃႈၸႂ်လဵၵ်ႉႁႅင်း ႁဝ်းဢမ်ႇလႆႈၵႂႃႇၸိူင်ႉပိူၼ်ႈၼႆ ယႃႇပေၸႂ်လဵၵ်ႉၶႃႈ။ မၼ်းယူႇတီႈလွင်ႈဝႆႉဝၢင်းၸႂ်ႁဝ်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယူႇႁိူၼ်းႁႃႉၵေႃႈ ႁဝ်းမီးတၢင်းသိူဝ်းၼႆၵေႃႈပဵၼ် ၼၼ်ႉၵေႃႈပဵၼ်တၢင်းသိူဝ်းယဝ်ႉၶႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉ ႁဝ်းလႆႈၵႂႃႇဢႅဝ်ႇႁဝ်းသိူဝ်းၼႆ ၼၼ်ႉၵေႃႈပဵၼ်တၢင်းသိူဝ်းယဝ်ႉ။ ဢၼ်လမ်ႇလွင်ႈမၼ်းၼႆႉ မၼ်းယူႇတီႈၸႂ်ၵူၺ်းၼႆၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ၵူၼ်းတီႈဢၼ်ၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်ၼၼ်ႉ လီယွင်ႈဢၢမ်း လီယုၵ်ႉယွင်ႈတႄႉတႄႉယဝ်ႉၶႃႈၼႆၼေႃႈ။ မႅၼ်ႈယဝ်ႉၶႃႈ လီယွင်ႈဢၢမ်းတႄႉၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးၽူႈယိင်းၼိုင်ႈၵေႃႉၶႃႈဝႃႈၼႃႇ။ ဢေႃႈ မႃးထႅင်ႈၶႃႈ ႁူမ်ၸူမ်းၸွမ်း ၼၢင်းယိင်းတႆးႁဝ်းတႄႉတႄႉၶႃႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၸႂ်ႈဢေႃႈ လီပၼ်ႁႅင်းၵၼ်ၶႃႈၼႃႇ။ မိူဝ်ႈလဵဝ်ၼႆႉၶႃႈၼေႃႈ ၼႂ်းတူင်ႇဝူင်းႁဝ်းၶႃႈၼႆႉ ဢမ်ႇဝႃႈၽူႈလႂ်ၽႂ် ႁပ်ႉၼႃႈတီႈပုၼ်ႈၽွၼ်း ၽၢႆႇလႂ်ပၢႆးလႂ်ယူႇၵေႃႈယဝ်ႉၶႃႈၼေႃႈ ႁဝ်းၶႃႈၵိုင်ႇလီလႆႈပၼ်ႁႅင်းၵၼ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၽူႈတႅၼ်းၶႃႈၼေႃႈ ဢၼ်လႆႈႁပ်ႉလိူၵ်ႈတင်ႈႁႅဝ်ၵေႃႈ ႁဵတ်းၵၢၼ် ႁဵတ်းၼႃႈတီႈပုၼ်ႈၽွၼ်း ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉၵေႃႈ ၵိုင်ႇလီပၼ်ႁႅင်းၵၼ်ၼႆၶႃႈၼေႃႈ။ ႁႂ်ႈငိူင်ႉလွင်ႈ သႄႉၼႄးၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ ႁၼ်ထိုင်ဝႃႈ လွင်ႈဢၼ်ဝႃႈ ပႃႇတီႇၽၢႆႇၼၼ်ႉၽၢႆႇၼၼ်ႉၼႆၼၼ်ႉတႄႉၵေႃႈ ႁဝ်းဢမ်ႇတွင်ႈလူဝ်ႇလႆႈၸႅၵ်ႇၽႄၵၼ်ယဝ်ႉၼႆၶႃႈၼေႃႈ။ ၽူႈလႂ်ၽႂ်ဢဝ်ပုၼ်ႈၽွၼ်းဝႆႉၵေႃႈ ပၼ်ႁႅင်းၵၼ်ၼႆ လီလိူဝ်သေပိူၼ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၵူၼ်းတၢင်ႇၶိူဝ်းၶဝ်ၼႆၶႃႈၼႃႇ ပေႃးဝႃႈၵူၼ်းၶိူဝ်းၶဝ် လႆႈၶဝ်ႈႁဵတ်းၵၢၼ်ၼႂ်းသၽႃးႁႃႉ ဢမ်ႇၼၼ်ၵေႃႈ လႆႈၶဝ်ႈႁဵတ်းၵၢၼ်ၼႂ်းလုမ်းၼႂ်းၸၢႆးႁႃႉ လႆႈၶဝ်ႈႁဵတ်းၵၢၼ်ၼႂ်းလူင်ပွင်ၸိုင်ႈႁႃႉ လႄႈၸိူင်ႉၼႆၼႆႉ ၶဝ်ၸူမ်းၼႃႇ ယဝ်ႉၶဝ်ၵေႃႈၵမ်ႉထႅမ် ၶဝ်ပၼ်ႁႅင်းၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ပေႃးဝႃႈၼႂ်းလုမ်းၼႂ်းၸၢႆးၼႆႉ မီးၵူၼ်းတႆးၼႆၼေႃႈ ပေႃးဝႃႈၵူၼ်းဝၢၼ်ႈၵႂႃႇၵပ်းသိုပ်ႇထၢမ်တၢင်းၵႂၢမ်းတႆးလႆႈၼႆၵေႃႈ မၼ်းၵေႃႈလီတွၼ်ႈတႃႇၵူၼ်းဝၢၼ်ႈၼၼ်ႉၶႃႈၼႃႇ။ ၸွင်ႇမႅၼ်ႈၶႃႈၼႄႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ လွင်ႈၾႆးမႆႈႁူင်းၵိူဝ်ဝၢၼ်ၼၼ်ႉ ၼႂ်းမိူင်းထႆးၶႃႈယဝ်ႉၼေႃႈ ယူႇမိူင်းတႆးထုင်ႉသႅင်လႅင် ၸႂ်ထွမ်ႇယူႇၶႃႈၼႄႇ။ ဢေႃႈ မႅၼ်ႈယဝ်ႉၶႃႈ ပဵၼ်တီႈမိူင်းထႆးၼႆၶႃႈ။ ဢေႃႈ မႃးထႅင်ႈၶႃႈ US ႁဵတ်းၼႆႉထုၵ်ႇမႅၼ်ႈယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈတၢင်းႁၼ်ထိုင်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးလၢတ်ႈလီဢမ်ႇလႆႈၵေႃႈ ဢမေႇရိၵၢၼ်ႇလူဝ်ႇတိုၵ်းႁႂ်ႈပေႃးပေႉၵႂႃႇ ပေႉဢီႇရၢၼ်ႇတင်းၶႄႇၼႆႉယဝ်ႉ မိူင်းၸင်ႇတေလီၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၸွမ်ၸိုင်ႈ တေႃႇၼႄႇ ထရမ်ႉ ဢမေႇရိၵၢၼ်ႇလၢတ်ႈထုၵ်ႇမႅၼ်ႈယဝ်ႉဝႃႈ မိူင်းဢီႇရၢၼ်ႇၼႆႉ ပေႉၵိၼ်ၵူၼ်းမိူင်း ၽႂ်ဢမ်ႇႁၼ်ႁႃႉၼႆဝႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆ။ ဢေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈၼေႃႈ။ တေသိုဝ်ႉဝႆႉထႅင်ႈသမ်ႉၵႃႈၼႃႇၶႃႈ။ မႅၼ်ႈယဝ်ႉ မိူဝ်ႈၽွင်း 10 ပီ 20 ပီ ပူၼ်ႉ ၽႂ်လႆႈသူင်သိုဝ်ႉတႄႉ ဢလူဝ်း သွၼ်ဝႃႈ ၵၢမ်ႇလီၼႃႇ ၵၢမ်ႇလီတႄႉ။ မိူဝ်ႈၵူႈပွၵ်ႈၼႆႉ ပီႈၼွင်ႉတႆးၼႆႉ ပိူၼ်ႈသူင်ၵၼ်သိုဝ်ႉၶမ်းၶႃႈၼေႃႈ။ တၢင်ႇမဵဝ်းပိူၼ်ႈပေႃးသူင်ၶႃႈလူး မိူဝ်ႈၽွင်းၼၼ်ႉၼႃႇ မိူဝ်ႈ 10 ပီ 20 ပီတီႈပူၼ်ႉမႃးၼႆႉၶႃႈၼႃႇ။ ၵူၺ်းၵႃႈဝႃႈ ဝၢႆးလင် 7-8 ပီ ႁၢင်ႈၸိူင်ႉၼႆမႃး ၾၢႆႇပၢၼ်ယေးငိုၼ်းၶိူင်ႈၼႆႉၵေႃႈ ပိူၼ်ႈလႄႇၵၼ်ဢဝ်ငိုၼ်းၼႆႉၵႂႃႇၾၢၵ်ႇတီႈၼႂ်းပၢၼ်သေၵေႃႈ ပိူၼ်ႈဢဝ်ပိူၼ်ႈသူင်သိုဝ်ႉၶမ်းၵၼ်မႃးၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼၢင်းၶမ်းလူႇၼႆႉ လႆႈမၢၵ်ႇႁူဝ်ၶမ်း ၸဝ်ႈပေႃႈသိၼ်ထမ်း ၶႂႃဝုၼ်းၸုမ်ႉ မိူင်းၽူင်းသေၵွၼ်ႇဢေႃႈ။ ဢေႃႈ ၸႂ်ႈၶႃႈ ႁူမ်ၸူမ်းၸွမ်းတႄႉၶႃႈ။ မႃးထႅင်ႈၶႃႈ ၵဵင်းမႂ်ႇၼႆႉ မႆႈၼႃႇယဝ်ႉၶႃႈ ၾူၼ်ၵေႃႈဢမ်ႇတူၵ်းၼႆၶႃႈၼေႃႈ။ တေတူၵ်းယဝ်ႉၶႃႈၼႃႇ ဝၼ်းထီႉ 16 ၵႂႃႇၼႆႉၼႆၶႃႈ။ ဢေႃႈ တူၵ်းယူဝ်းယူဝ်းၵူၺ်း သမ်ႉၸိုဝ်ႈၶႃႈၼေႃႈ တေမီးပႃးလူမ်းလႅင်ႉလူင်ၼႆၶႃႈဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဝႃႈသင်ဢမ်ႇႁူႉၵႂၢမ်းဢိင်းၵလဵတ်ႈမူတ်း ဢူဝ်ႈ ဝႃႈၼၼ်ထႅင်ႈၶႃႈ ယွၼ်းၼွမ်းၶႃႈ။ ဢူဝ်ႈ ၼၼ်ႉၼေႃႈ ႁဵတ်းသင်ၵေႃႈဢမ်ႇႁူႉၶႃႈၼေႃႈ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈသၢႆမွၵ်ႇႁွမ်တတ်းတေႃႇၼႆႉ မၼ်းပဵၼ်ဢိင်းၵလဵတ်ႈၵႂႃႇ မၼ်းပဵၼ်ၵႂၢမ်းဢိင်းၵလဵတ်ႈၵႂႃႇႁဵတ်းၼႆၼေႃႈ။ ဢေႃႈၶႃႈ ပေႃးဝႃႈပဵၼ်ၵႂၢမ်းဢိင်းၵလဵတ်ႈၼႆၸိုင်ၼႆ ႁႂ်ႈ ၵႂႃႇတဵၵ်းတီႈဢၼ်ဝီႇတီႇဢူဝ်ႇၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ မၼ်းတေမီးတီႈပိၼ်ႇၼႆၶႃႈၼႃႇ တေယွၼ်းၼႄဢိတ်းၼိုင်ႈၼႆၶႃႈ။ သင်ၸိူဝ်ႉၼင်ႇဝႃႈ ၶလိပ်ႉဝီႇတီႇဢူဝ်ႇဢၼ်လႂ်သေဢမ်ႇဝႃႈ တီႈမၼ်းပဵၼ်ၵႂၢမ်းဢင်းၵိတ်ႉ ပေႃႇမႃး ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉၶႃႈ ၵႂႃႇတဵၵ်းတီႈၼႆႈၶႃႈ။ ၼႆႉတဵၵ်းတီႈၶလိပ်ႉဝီႇတီႇဢူဝ်ႇၶႃႈၼႃႇ။ ပေႃးယဝ်ႉ မၼ်းတေမီးႁၢင်ႈၸိူင်ႉၼႆဢွၵ်ႇမႃး မႃးတဵၵ်းတီႈႁၢင်ႈၼႆႉ ပေႃးယဝ်ႉၵေႃႈ မႃးတီႈႁၢင်ႈၵူၼ်းဢွၵ်ႇသဵင်ၼႆႉ ဢေႃႇတီႇဢူဝ်ႇၼႆႉ ယဝ်ႉၵေႃႈ မႃးတဵၵ်းဝႃႈ ဢေႃႇရီႇၵျိၼ်ႇၼႄႇ ၼႆၶႃႈ။ ဢေႃႈ မၼ်းတေၶိုၼ်ႈပဵၼ်သဵင်ၵႂၢမ်းတႆးၼႆၶႃႈၼေႃႈ။ ၵမ်းၼႆႉ မႃးယွၼ်း မႃးဢၢၼ်ႇတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ ထႆးၼႆႉ ၶဝ်ႈႁႃမိူင်းႁူမ်ႈတုမ်ၼေႃႈၼႆၼေႃႈ။ ဢေႃႈၶႃႈ ၵေႃႈပဵၼ်ၸိူင်ႉတီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇၼႃႇၶႃႈ။ ဝၢႆးလင်သေ မိူင်းႁူမ်ႈတုမ်လႆႈမႃးၸွမ်းၸိုင်ၼႆၵေႃႈ တၢင်းၾၢႆႇမိူင်းထႆးၵေႃႈ သူင်ႇၶေႃႈၵႂၢမ်းႁႃ ယိၼ်းလီႁူမ်ၸူမ်းၸွမ်းၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈ။ မႃးထႅင်ႈၶႃႈ ယူႇၼမ်ႉလၼ်ႈသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ထွမ်ႇငိၼ်းယဝ်ႉ ယိၼ်းၸူမ်းၸွမ်းၶဝ်တႄႉၼႆၼေႃႈ။ ယိၼ်းၸူမ်းၸွမ်းတူၺ်းၼေႃႈ ၶႃႈၵေႃႈတူၺ်းၼႃႇ မိူဝ်ႈၽွင်းၶဝ်လူင်းမႃးၼၼ်ႉၼႃႇ ဢူဝ်းႁူဝ်း ၵိုင်ႇပိူၼ်ႈပေႃးပဵၼ်ၵူၼ်းၵိုၵ်းပိုၼ်းတႄႉၼႃႇ။ ၵွပ်ႈၼၼ်ၼႃႇ ပေႃးဝႃႈႁဝ်းၶႃႈတေႁဵတ်းတေသၢင်ႈသင်ၼႆ ႁဵတ်းၵႂႃႇၶႃႈလႃႈၼေႃႈ။ ပေႉၸႂ်ၵူၼ်းဢၼ်ပိူၼ်ႈၶိုၼ်ႈၵႂႃႇၼိူဝ်လိူၼ် ပိူၼ်ႈဝႃႈၶိုၼ်ႈၵႂႃႇမႃးၼႆၼေႃႈ။ ႁဝ်းႁဵတ်းသၢင်ႈ ဢၼ်တီႈႁဝ်းၶႃႈႁဵတ်းသၢင်ႈဝႆႉယူႇၼႆႉ ဢၼ်ၶႂ်ႈဝႃႈတႄႉၵေႃႈ ယႃႇပေၵုမ်ႇၶၢင်းၶႃႈၼေႃႈ။ ၶတ်းၸႂ်ႁဵတ်းၵႂႃႇလႃႈၼႆ။ ၼႂ်းတွၼ်ႈၼႆႉၶႃႈၼႃႇၶႃႈ ၶႂ်ႈပၼ်တၢင်းၶတ်းၸႂ် ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ ၵူၼ်းမၢင်ၵေႃႉၼႆႉၼႆႉ ၶဝ်တေၸိူၵ်ႈၶၢင်းၶႃႈၼေႃႈ။ ပေႃးဝႃႈႁဵတ်းၵၢၼ်ဢၼ်ၼႆႉၵေႃႈ တုၵ်ႉၶၼႃႇၼႆႉ တူဝ်ယၢင်ႇပိူင်တႅၵ်ႈမၼ်း မၢင်ၵေႃႉၶႃႈၼေႃႈ။ ႁဝ်းယုၵ်ႉတူဝ်ယၢင်ႇမၼ်းၼႆႉ ၼၢင်းၵႃႉၼႆႉၶႃႈၼေႃႈ ႁဵတ်းၵၢၼ်ၶူးသွၼ်ၵေႃႈၶၢင်းၼႆႉ ဢၼ်ၼႆႉၵေႃႈယၢပ်ႇၼႃႇ တၢင်းယၢပ်ႇၼႆႉပဵၼ်ၼႆ ငိုၼ်းလိူၼ်ၵေႃႈဢေႇဝႃႈသင်ဝႃႈသိင်ဝႃႈၼႆၼေႃႈ။ ႁဵတ်းၵၢၼ်သူၼ်ၼႆႉၵေႃႈ ဢလူဝ်းပဵၼ်ၼီႈပဵၼ်ၼႆဝႃႈ ၼမ်ႉမႅတ်ႈမၼ်းလႆႈဝႃႈၶိုဝ်းၼႃႇဝႃႈ ႁဵတ်းၵၢၼ်ၾၢႆႇၵႃႉၶၢႆၼႆႉၵေႃႈ ဢၼ်ၼႆႉတုၵ်ႉၶၼႃႇ ပဵၼ်ၼီႈပဵၼ်ၼႆဝႃႈ ႁဵတ်းၵၢၼ်သိုၵ်းၼႆႉၵေႃႈ ဢလူဝ်းတုၵ်ႉၶၼႃႇဝႃႈ သင်သိင်ဝႃႈ ၸိူင်ႉၼႆဝႃႈ ႁဵတ်းၵၢၼ်ၵၢၼ်မိူင်းၼႆႉၵေႃႈ ဢတုၵ်ႉၶၼႃႇဝႃႈ ယၢပ်ႇၼႃႇဝႃႈၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ ပေႃးဝႃႈၵုမ်ႇၶၢင်း ၵုမ်ႇၶၢင်း ၵုမ်ႇၶၢင်းႁႄႉၼႆ တိၵ်းတိၵ်းၼႆ မၼ်းတေႁိုဝ် မၼ်းပဵၼ် ၼႅၵ်ႉၵႃႇတိပ်ႉ ထိင်းၵိင်း ၵႂႃႇပႅတ်ႈ ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၼႂ်းတွၼ်ႈၼႆႉ ၶႃႈၶႂ်ႈပၼ်တၢင်းၶတ်းၸႂ်တႄႉၵေႃႈၼႆ ဢမ်ႇဝႃႈႁဝ်းၶႃႈတေႁဵတ်းၼႃႈတီႈပုၼ်ႈၽွၼ်းဢီႈသင်ဝႆႉယူႇၵေႃႈယဝ်ႉၶႃႈၼေႃႈ ႁဝ်းၶႃႈပဵၼ်ၶူးသွၼ်ၼႆ ႁဝ်းၶႃႈပဵၼ်မႄႈၵႃႉမႄႈၶၢႆ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၽုၵ်ႇသွမ်ႈၼႆ ထီႉၼိုင်ႈၼႆႉ ႁဝ်းၶႃႈလူဝ်ႇလႆႈၽူမ်ႇၸႂ်ၶႃႈ။ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၽုၵ်ႇသွမ်ႈၼႆႉ ႁဝ်းၶႃႈၽုၵ်ႇၶဝ်ႈ ၽုၵ်ႇၶဝ်ႈၼိုင်ႈပွၵ်ႈၼႆႉ လိူဝ်သေဝႃႈ ႁဝ်းၶႃႈၽုၵ်ႇၶဝ်ႈမႃးလႆႈၵိၼ်တႃႇၼႃႈႁေႃတေႃႇႁိူၼ်းႁဝ်းယဝ်ႉ ႁဝ်းယင်းၽုၵ်ႇပဵၼ်ၶဝ်ႈၼမ်ႉတၢင်းၵိၼ် ႁႂ်ႈၵူၼ်းတင်းၼမ်လႆႈၵိၼ်လူးၵွၼ်ႇ။ ပဵၼ်သမ်ႉဝႃႈ ႁဝ်းတေၶၢႆလႆႈငိုၼ်းဢေႇဝႃႈၼႆသေတႃႉ ၵူၺ်းၵႃႈဝႃႈ ႁဝ်းႁဵတ်းႁႂ်ႈပိူၼ်ႈလႆႈၵိၼ်ဢိမ်ႇတွင်ႉၼႆ ႁႂ်ႈႁဝ်းၶႃႈၽူမ်ႇၸႂ် ယဝ်ႉၵေႃႈ ႁဝ်းမီးတၢင်းသိူဝ်း ၸွမ်းၼႃႈၵၢၼ်တီႈႁဝ်းၶႃႈႁဵတ်းၶႃႈၼေႃႈ။ မိူၼ်ၼင်ႇႁဝ်းၶႃႈႁဵတ်းၵၢၼ်ၶူးသွၼ် ပဵၼ်သမ်ႉဝႃႈ ႁဝ်းၶႃႈလႆႈငိုၼ်းလိူၼ်ဢေႇဝႃႈၼႆသေတႃႉ ၵူၺ်းၵႃႈဝႃႈ ႁဝ်းလႆႈပိုတ်ႇသၢႆႁိူဝ်ႈလဵင်ႉပၼ်ၵူၼ်းတင်းၼမ်ၼႆ ႁႂ်ႈႁဝ်းၶႃႈဝူၼ်ႉၸိူင်ႉၼႆ ႁဝ်းၵေႃႈၽူမ်ႇၸႂ်ၼႂ်းၼႃႈၵၢၼ်တူဝ်ၸဝ်ႈၵဝ်ႇ ႁဝ်းၵေႃႈ ဢႅၵ်ႉထိပ်ႉ ႁဵတ်းတႄႉတႄႉဝႃႈဝႃႈၵႂႃႇၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇပဵၼ်ၵူၼ်းသိုၵ်းၼႆၵေႃႈမိူၼ်ၵၼ်ၶႃႈၼႃႇ။ မၢင်ပွၵ်ႈႁဝ်းတေၵႆႉႁၼ်ဝႃႈ တုၵ်ႉၶၼႃႇ ၶၢင်းၶၢင်းၼႆ ႁဝ်းၶႃႈဝူၼ်ႉသွၼ်ဝႃႈ ဢူဝ်ႇၶေႇ ႁဝ်းၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉ ႁဝ်းလႆႈႁပ်ႉၼႃႈတီႈပုၼ်ႈၽွၼ်း ႁဝ်းလႆႈႁဵတ်းၵၢၼ်ၵႅတ်ႇၵင်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆၼေႃႈ။ ပဵၼ်သမ်ႉဝႃႈ ႁဝ်းလႆႈငိုၼ်းလိူၼ်ဢေႇၵေႃႈ ႁဝ်းလႆႈႁဵတ်းၵၢၼ်ပၼ်တွၼ်ႈတႃႇၽႅၼ်ႇလိၼ်ဝၢၼ်ႈမိူင်းၼႆ ႁဝ်းၽူမ်ႇၸႂ် ႁဝ်းၵျေႃႇၸွမ်းမၼ်း ပေႃးဝႃႈၼႆၸိုင်ၼႆ ၼႃႈၵၢၼ်ႁဝ်းၼႆႉ မၼ်းတေတိူဝ်းဢွင်ႇၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵူၼ်းႁဵတ်းၵၢၼ်ၶၢဝ်ႇၼႆၵေႃႈမိူၼ်ၵၼ်ၶႃႈၼေႃႈ။ ၵူၼ်းႁဵတ်းၵၢၼ်ၶၢဝ်ႇမၢင်ၵေႃႉၵေႃႈတေၶၢင်း ဢူဝ်ႈ ယၢပ်ႇၸိူင်ႉၼႆ ယၢပ်ႇၸိူင်ႉၼႆ ယၢပ်ႇၸိူင်ႉၼၼ် ယၢပ်ႇၸိူင်ႉၼႆ ဢလူဝ်ႇတၢင်းယၢပ်ႇၼႆ သင်သိင်လၢႆၵေႃႈဢမ်ႇႁူႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၽူမ်ႇၸႂ်ၸွမ်းၼႃႈၵၢၼ်တၢင်းငၢၼ်းႁဝ်း ၼႂ်းထႃႇၼႃႉတီႈႁဝ်းၶႃႈပဵၼ်သိုဝ်ႇ ၼင်ႇႁိုဝ်တေပိုတ်ႇႁူပိုတ်ႇတႃၵူၼ်းမိူင်းလႆႈတင်းၼမ်ၼၼ်ႉ လွင်ႈသင်သိင်သိမ်ႇဝႃႈၼႆၵေႃႈ ၶတ်းၸႂ်ႁဵတ်းၵႂႃႇလူၺ်ႈတၢင်းၵျေႃႇတၢင်းမူၼ်ႈတၢင်းသိူဝ်း ပေႃးဝႃႈၼႆၸိုင်ၼႆ ၶႃႈဝူၼ်ႉဝႃႈၵူႈလွင်ႈလွင်ႈၼႆႉ မၼ်းတေလီဢႃႉၼေႃႈ။ တႅၼ်းတီႈႁဝ်းၶႃႈၵုမ်ႇၶၢင်းႁူဝ်တိၵ်းတိၵ်းၼႆ ႁဝ်းလူဝ်ႇလႆႈၽူမ်ႇၸႂ် ယဝ်ႉၵေႃႈၵျေႃႇၸွမ်းၵၢၼ်တီႈႁဝ်းၶႃႈႁဵတ်းဝႆႉယူႇၼႆၶႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇဝႃႈတေပဵၼ်ၵၢၼ်ဢီႈသင်ၵေႃႈယဝ်ႉၶႃႈ ဢမ်ႇမီးတၢင်းယၢပ်ႇဢၼ်ဝႃႈၼၼ်ႉ မၼ်းမီး ယဝ်ႉၵေႃႈ ဢမ်ႇၸႂ်ႈလႄႈဝႃႈ ဢမ်ႇဝႃႈၵၢၼ်ဢီႈသင်ၵေႃႈယဝ်ႉၶႃႈၼေႃႈ မၼ်းငၢႆႈၼႃႇၵေႃႈဢမ်ႇၸႂ်ႈ မၼ်းယၢပ်ႇၼႃႇၵေႃႈဢမ်ႇၸႂ်ႈ မၼ်းမိူၼ်ၵၼ်သေမူတ်းဢႃႉၶႃႈ။ မၼ်းယူႇတီႈဝႃႈႁဝ်းၽူမ်ႇၸႂ် ယဝ်ႉၵေႃႈႁဝ်းပဵင်းပေႃးႁၢၼ်ႉၸႂ်သေလႄႈ မၼ်းပဵၼ်ၵၢၼ်တီႈႁဝ်းၶႃႈႁၵ်ႉသေလႄႈ ႁဝ်းၵေႃႈႁဵတ်းၵၢၼ်ၵႂႃႇၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၵူၼ်းၵေႃႉၼႆႉ ၶဝ်ႁဵတ်းၵၢၼ်ၾၢႆႇၼႆႉ ယွၼ်ႉၵွပ်ႈဝႃႈမၼ်းပဵၼ်ၵၢၼ်တီႈၶဝ်ႁၵ်ႉလႄႈ ၶဝ်ၵေႃႈႁဵတ်း ၶဝ်ၵေႃႈတိူဝ်းႁဵတ်းလႆႈလီၼႃႇ။ မိူၼ်ၼင်ႇမၢင်ၵေႃႉၶဝ်ႁၵ်ႉၵၢၼ်ၾၢႆႇၼႆႉ ၶဝ်ႁဵတ်းၵၢၼ်ဢၼ်ၼႆႉ ၶဝ်ၵေႃႈဝူၼ်ႉဝႃႈမၼ်းငၢႆႈ ၶဝ်ၵေႃႈမီးတၢင်းသိူဝ်းသေလႄႈႁဵတ်းၵႂႃႇၼႆၶႃႈ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇလႆႈႁၵ်ႉၵၢၼ်ဢၼ်ႁဝ်းႁဵတ်း လႄႈၽူမ်ႇၸႂ်ဢၼ်တီႈႁဝ်းႁဵတ်းၼႆၼေႃႈ။ ၸွင်ႇမႅၼ်ႈၶႃႈ။ တွၼ်ႈၼႆႉတေဢုပ်ႇၼမ်ဢိတ်းၼိုင်ႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽုင်ၵႃးၵူၺ်းတႄႉ ဢမ်ႇပဵၼ်ၽွၼ်းလီသင် ၽင်ၵႃးၵူၺ်းတႄႉ ဢမ်ႇပဵၼ်ၽွၼ်းလီသင် လူဝ်ႇၽဝ်ၵႃးႁေလူး ဝႃႈ ဢူဝ်းႁူဝ်း ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ တီႈဢၼ်ဢဝ်ၵႃးမႂ်ႇၼႆႉ ၽင်မႅင်ႇၵူၼ်းဢၼ်လူႉသဵင်ႈသၢႆၸႂ်ၵွၼ်ႇၼႆၼေႃႈ။ ၵႃးသႅၼ်လီၵွၼ်ႇၶႃႈ ၵႃးပႅၼ်ႉၵွၼ်ႇၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢီႇရၢၼ်ႇၼၼ်ႉယဝ်ႉ ဢၼ်ႁဵတ်းႁႂ်ႈမိူင်းႁူမ်ႈတုမ်သုၵ်ႉသၵ်ႉယူႇၼႆႉ ၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈ။ မႃးထႅင်ႈၶႃႈ ပေႃးလၢတ်ႈလီဢမ်ႇလႆႈၵေႃႈ ဢမေႇရိၵၢၼ်ႇၼႆႉ လူဝ်ႇတိုၵ်းႁႂ်ႈပေႉဢီႇရၢၼ်ႇၼၼ်ႉယဝ်ႉ ၸင်ႇတေလီၼႆၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ မႃးထႅင်ႈၶႃႈ ဢီႇရၢၼ်ႇၵေႃႈ ဢမ်ႇလီယွမ်း တေႃးၼႄႇထရမ်ႉ မီးမိူင်းယဝ်ႉ သမ်ႉမႃးႁႃၵဝ်းမိူင်းပိူၼ်ႈ ဢူၺ်းလီဢီႇရၢၼ်ႇ ထုၵ်ႇလီၶဝ်ႈၸွႆႈၵၼ်ယဝ်ႉၼႆၼေႃႈ။ ဢေႃႈၶႃႈ တၢင်းႁၼ်ထိုင်ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶႃႈႁဝ်းတႄႉၵေႃႈ တေဢၢၼ်ႇၸွမ်းၼင်ႇတီႈဢၼ်ပီႈၼွင်ႉၶႃႈ တႅမ်ႈမႃးၼၼ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မီးမႃးၸဵတ်းၸွတ်ႇၼႃႇယဝ်ႉၼေႃႈ ၼႆၼေႃႈ။ မႅၼ်ႈယဝ်ႉၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁႂ်ႈတဵမ် 4 ပီဝႆးဝႆးၵူၺ်းယဝ်ႉၶႃႈ။ တၢင်းၾၢႆႇဢမေႇရိၵၢၼ်ႇၶဝ် တေလႆႈလၢႆႈၸွမ်ၸိုင်ႈၵေႃႉမႂ်ႇၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၸႂ်ႈယဝ်ႉၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဝဵင်းၵုၼ်ႁဵင်ၵေႃႈ မႆႈၼႃႇယဝ်ႉၶႃႈ။ ဢူဝ်ႈ ဝႃႈၼၼ်ၼေႃႈ။ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းၵေႃႈ ႁွၼ်ႉမႆႈၼေႃႈ။ တီႈၶႃႈႁဝ်းယူႇၼႆႉၵေႃႈ ထိုင်ၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼႃႇ။ မၢင်ဝၼ်းၼႆႉ မႆႈထိုင် 20 ပၢႆ ၸိူင်ႉၼႆၶႃႈၼေႃႈ။ မႆႈၵေႃႈ မၼ်းတႄႉၵေႃႈ မႆႈတႄႉတႄႉၵေႃႈၶႃႈ တၢင်းၼႆႉတႄႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵေႃႉႁႅၵ်ႈၼႆႉ ၵႂၢမ်းသင်ၶႃႈ ၶႂ်ႈဝႃႈၸိူင်ႉၼႆ။ ပေႃးဝႃႈၵေႃႉႁႅၵ်ႈၼႆၼႆႉ ဢၼ်ၼႆႉတႄႉၶႃႈ ၶႂ်ႈယွၼ်းလၢတ်ႈဝႃႈ မၼ်းပဵၼ်ၵႂၢမ်းတႆးၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈၽႃႇသႃႇၵႂၢမ်းလၢတ်ႈတႄႉတႄႉၼႆႉၶႃႈၼႃႇ ပေႃးဝႃႈပဵၼ် တူဝ် ရ ရေႃးရိူဝ်း ၶွင်ထႆးၶႃႈၼႃႇ တႆးႁဝ်းၶႃႈသမ်ႉတေၸႂ်ႉ ႁႃႉ ႁဵတ်းၸိူင်ႉၼႆၶႃႈၼႆ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းဢမ်ႇႁူႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈႁူင်းႁဵၼ်းၼေႃႈ ၵႂၢမ်းတႆးႁဝ်းႁွင်ႉဝႃႈႁူင်းႁဵၼ်း ၸွင်ႇမႅၼ်ႈ။ တၢင်းထႆးၼႆႉ တေဝႃႈ โรงเรียน ၼႆၶႃႈၼႃႇ ပဵၼ်တူဝ် ရေႃးရိူဝ်း ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁူင်းႁႅမ်းၼေႃႈ โรงแรม ၼႆၶႃႈ။ တႆးႁဝ်းၵေႃႈ ႁူင်းႁႅမ်း ၸိူင်ႉၼႆၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းသမ်ႉ တေဝူၼ်ႉဝႃႈ ၶႂ်ႈ ပေႃးမိုတ်ႈႁူဝ်ႁဵတ်းၸိူင်ႉၼႆၼေႃႈ မၼ်းၸိူင်ႉၼင်ႇႁူင်းႁႅမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆႉ တႆးႁဝ်းၶႃႈၸႂ်ႉထွႆႈၵႂၢမ်းတီႈဝႃႈႁူင်းႁႅမ်းၼႆႉ မၼ်းလႆႈလီလီၶႃႈၼေႃႈ။ ထႆးၶဝ်ၵေႃႈဝႃႈ ႁွင်ႉဝႃႈ โรงแรม ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵူၺ်းပီႈၼွင်ႉတႆးမၢင်ၵေႃႉသမ်ႉ တိုၵ်ႉဝူၼ်ႉၵႂၢင်ႈယူႇၼႂ်းထွႆႈၵႂၢမ်းဢၼ်ၼႆႉ ပေႃးဝႃႈတႄႉၵူဝ်ၶၢၼ်းၼႆႉ ၸွင်ႇၵွႆႈ တိူဝ်းပွင်ႇၸႂ်ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၶေႃႈၵႂၢမ်းဢၼ်ဝႃႈ ႁႅမ်းၼႆၼၼ်ႉ ၸွင်ႇပီႈၼွင်ႉၶႃႈ ယၢမ်ႈၵႆႉလႆႈငိၼ်းၵႂႃႇမူတ်းၶႃႈၼႃႇ။ ႁႅမ်းၶိုၼ်းၼႃႇ မၼ်းႁႅမ်းၶိုၼ်းၼႆၼေႃႈ မၼ်းၵေႃႈပွင်ႇဝႃႈ ၼွၼ်းၶၢင်ႉၶိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ပေႃးဝႃႈ แรม ၼႆ တၢင်းထႆးၶဝ်ၵေႃႈ မီးတီႈပွင်ႇၵႂၢမ်းမၢႆမိူၼ်ၵၼ်တင်းၶေႃႈၵႂၢမ်းဢၼ်ဝႃႈ ႁႅမ်းၼႆၼၼ်ႉယဝ်ႉၶႃႈ။ ပေႃးယဝ်ႉၵေႃႈ မႃးထႅင်ႈဢၼ်ၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁႅၵ်ႈၼႆၵေႃႈ ထႆးၶဝ်ၵေႃႈဝႃႈ แรก ၼႆၼၼ်ႉၶႃႈၼႃႇ ၼေႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ၽႃႇသႃႇၵႂၢမ်းလၢတ်ႈၼႆႉ မၼ်းၵေႃႈၼမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းၶိူဝ်းတႆးႁဝ်းၶႃႈၼႆႉ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၵေႃႈဢမ်ႇႁူႉၶႃႈၼႃႇ။ ပီႈၼွင်ႉတႆးႁဝ်း ပၢၼ်မိူဝ်ႈၵူႈပွၵ်ႈ ၵူႈပွၵ်ႈ မိူဝ်ႈ 10 ပီ 20 ပီ ၸိူဝ်းပုၼ်ႉ တီႈဢၼ်ၶဝ်ႈမႃးတီႈၼႂ်းမိူင်းထႆးဝႃႈသင်ဝႃႈၸိူင်ႉၼႆၼႆႉ တႃႇတေလဵပ်ႈႁဵၼ်းၵႂၢမ်းထႆး ဢမ်ႇၼၼ်ၵေႃႈ သိုဝ်ႇသၢၼ်ၸွမ်းပီႈၼွင်ႉၼႂ်းပိုၼ်ႉတီႈၼႆႉ ဢမ်ႇၸႂ်ႈလွင်ႈယၢပ်ႇၶႃႈၵူၺ်း။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉမၢင်ၸိူဝ်းၶႃႈၼေႃႈ မၢင်ၸိူဝ်းၵူၺ်း တီႈဢၼ်လႆႈၵႂႃႇၶိုၼ်ႈႁဵၼ်း လိၵ်ႈမၢၼ်ႈႁႃႉ ၵႂႃႇယူႇတီႈဝဵင်းယႂ်ႇဝဵင်းလူင်ႁႃႉ သင်ႁႃႉ ၸိူင်ႉၼႆႁႃႉၵေႃႈ မၢင်ပွၵ်ႈမၢင်လႂ်ၼႆႉ တႃႇတေမႃး လဵပ်ႈႁဵၼ်း ယဝ်ႉၵေႃႈမႃးဢုပ်ႇဢူဝ်း ႁႂ်ႈမၼ်းပေႃးပွင်ႇၸႂ်ငၢႆႈၵမ်းလဵဝ်ၼႆႉ မိူၼ်ႁၢင်ႈဝႃႈ တေတိူဝ်းယၢပ်ႇဝႆႉတွၼ်ႈတႃႇၶဝ် ႁဵတ်းၸိူင်ႉၼႆၶႃႈၼႆႉ ပီႈၼွင်ႉၶႃႈ ၸွင်ႇဝႃႈႁဵတ်းၸိူင်ႉၼႆၶႃႈ။ ဢေႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇႁွင်ႉၼႆ ၸိူင်ႉၼႆမိူၼ်ၵၼ်ၼႃႇ ထႆးၶဝ်ၵေႃႈဝႃႈ ร้อง ၼၼ်ႉၶႃႈၼႃႇ ၵႂၢမ်းတႆးႁဝ်းၵေႃႈဝႃႈ ႁွင်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပေႃးမိူၼ်ၸိူင်ႉၶေႃႈၵႂၢမ်းဢၼ်ဝႃႈ ႁႅင်းၼႆၵေႃႈ တႆးႁဝ်းႁွင်ႉဝႃႈ ႁႅင်းၶႃႈၼေႃႈ။ ၵႂၢမ်းထႆးၵေႃႈဝႃႈ แรง ၼႆႉ แรง ၼႆႉၼေႃႈ ၸႂ်ႉ ရေႃးရိူဝ်း ၼႃႇၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ တွၼ်ႈၼႆႉတႄႉၵေႃႈ ယွၼ်းဢုပ်ႇၵၼ်ၼမ်ဢိတ်းၼိုင်ႈၼႆၶႃႈၼေႃႈ ဢမ်ႇလႆႈဢုပ်ႇမႃး 4-5 ဝၼ်းယဝ်ႉၼႆၶႃႈၼေႃႈ။ ယွၼ်ႉဝႃႈ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ ပၵ်းတႃတူၺ်းတၢင်းဝွင်ႇၵႅပ်ႈႁေႃးမုတ်ႉၼၼ်ႉၼႆၶႃႈၼေႃႈ ၵေႃႈတူၺ်းယူႇၵူႈၶိင်ႇၶၢဝ်းယၢမ်း ဝႃႈ ဢူဝ်ႈ တေမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၸိူင်ႉႁႃမႃးၽွင်ႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ ယဵင်ႈၶႅၼ်းပဵၼ်ၶိင်ႇၶၢဝ်းယၢမ်း တီႈဢၼ်လၢႆလၢႆၾၢႆႇ ပၵ်းတႃပႂ်ႉတူၺ်း ၵွပ်ႈပိူဝ်ႈဝႃႈ တၢင်းပွတ်းတွၼ်ႈဝွင်ႇၵႅပ်ႈၼၼ်ႉၶႃႈၼေႃႈ မၼ်းၵေႃႈမီး ၾၢႆႇဢီႇရၢၼ်းဝႃႈ ၾၢႆႇဢမေႇရိၵၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၶႄႇသမ်ႉဝႃႈၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ မီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈၵႂႃႇထႅင်ႈၼႆၶႃႈၼႃႇ။ ယိၼ်းၸူမ်းတီႈတူင်ႉတၵ်ႉမႃး ယဝ်ႉၵေႃႈ သူင်ႇၶေႃႈၵႂၢမ်းမႃးၼႆၶႃႈ။ မႂ်ႇသုင်ၵၢင်ဝၼ်းထွမ်ႇၶၢဝ်ႇယူႇတႃႇသေႇၶႃႈၼႆဢေႃႈ။ မႃးထႅင်ႈၶႃႈ။ ၶွပ်ႈၸႂ်လွင်ႈၵႃႈၶၼ်ၼမ်ႉမၼ်းၶႃႈၼႆၼေႃႈ။ ၼမ်ႉမၼ်းၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ မၼ်းလူင်းၶႃႈၼေႃႈ။ ၶၼ်ၼမ်ႉမၼ်းတီႈၼႂ်းမိူင်းထႆး ပေႃးသိုပ်ႇၵႂႃႇတႄႉၵေႃႈ တေပဵၼ်ႁိုဝ်ႁူဝ်ၶႃႈၼႃႇ။ ပေႃးဝၢႆးပီမႂ်ႇသွၼ်းၼမ်ႉၼႆႉၶႃႈၼႆႉၼႃႇ။ မႃးထႅင်ႈၶႃႈ ၵိူတ်ႇၼိူဝ်ႁိူဝ်းမိၼ်ၼႆႉ ပဵၼ်ဢတိၼမိၵ်ႈတီႈလီၶႃႈယဝ်ႉၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယဝ်ႉၵေႃႈ ၵိူတ်ႇၼိူဝ်ၼႃႈၾႃႉ ဝဵင်းလူင်ၼိဝ်းယွၵ်ႉႁေၶႃႈၼၼ်ႉၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈဝဵင်းလႃႈသဵဝ်ႈသေ ထွမ်ႇယူႇၵူႈဝၼ်းၶႃႈ။ တီႈႁဝ်းၶႃႈတႄႉၵေႃႈ ၵၢင်ၼႂ်လႄႈၵၢင်ၶိုၼ်းသမ်ႉၵတ်းၶႃႈဢေႃႈ။ ၵၢင်ဝၼ်းသမ်ႉမႆႈ ပေႃးဢမ်ႇၸၢင်ႈယူႇယဝ်ႉၶႃႈ ပီႈသၢႆမွၵ်ႇႁွမ်ၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ တူဝ်မႆႈၸႂ်ယႃႇမႆႈၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယိၼ်းၸူမ်းလႆႈႁူႉၶၢဝ်ႇၼိူဝ်လိူၼ် ပွၵ်ႈၵမ်းသွင် ၽွင်းၶဝ်တိုၵ်ႉမီးတိူဝ်ၵၢင်ႁၢဝ်ၼၼ်ႉတႄႉတႄႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ႁဝ်းတႄႉၵေႃႈႁၼ်ထိုင်ဝႃႈ ဢမ်ႇႁိုင်သင်တၢင်းၼႃႈၼႆႉ ထႆႇဝၢၼ်ႇၵေႃႈ တေယူႇႁူမ်ႈၵၼ်တင်းၶႄႇလႅင်ၵူၺ်းဢိူဝ်ႈဝႃႈ တင်ႈတႄႇဢဝ်ၼႆႉၵႂႃႇတၢင်းၼႃႈၼၼ်ႉၼႆဝႃႈၼေႃႈ။ ဢေႃႈ ဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆးတေပဵၼ်ႁိုဝ်ၼႆၵေႃႈ ႁဝ်းၶႃႈဢဝ်ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸၢဝ်းပုတ်ႉထၽႃႇသႃႇႁဝ်း ပေႃးလႆႈလူႇတၢၼ်းပၼ်ၵူၼ်းလူႉသဵင်ႈသၢႆၸႂ်တႄႉ လူဝ်ႇလူႇတီႈၽြႃးတြႃးသင်ႇၶႃႇဢိူဝ်ႈ ၸင်ႇထိုင်ၶဝ်လႆႈၼႆ လႆႈႁူႉၸိူင်ႉၼႆဢိူဝ်ႈ ၼႆဝႃႈၼေႃႈ။ ၸွင်ႇမႅၼ်ႈၶႃႈၼႆဝႃႈ။ ဢၼ်ၼႆႉၶႃႈၵေႃႈ ဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၼႃႇ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ပေႃးဝႃႈႁဝ်းၶႃႈ ၶႂ်ႈယဵၼ်ၶႂ်ႈမႅင်ႇ ၶႂ်ႈလဵင်ႉၶႂ်ႈလူႇၼႆ မိူဝ်ႈတိုၵ်ႉမီးသၢႆၸႂ်ယူႇၼၼ်ႉတႄႉၵေႃႈ ႁဝ်းၶႃႈႁၼ်လႆႈၵမ်းသိုဝ်ႈၶႃႈၼေႃႈ ဝႃႈလႆႈႁပ်ႉၽွၼ်းပၢင်မၼ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ လွတ်ႈၽေးၵူႈလွင်ႈလွင်ႈသေၵမ်းၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈမိူင်းသူႈသေ ပၼ်ႁႅင်းယူႇၼႆၼေႃႈ။ မႃးထႅင်ႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆၼေႃႈ။ ၸွမ်ၸိုင်ႈ တေႃႇၼႄႇထရမ်ႉၼႆႉ ဢမ်ႇႁူႉၾၢႆႇၵၢၼ်မိူင်း ႁူႉၾၢႆႇပၢႆးမၢၵ်ႈမီးၵူၺ်းဢိူဝ်ႈ ၼႆၶႃႈဝႃႈ။ ပီႈဢေႃႈၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈၶႃႈ ပေႃးၾူၼ်လၢႆၵူၺ်းတႄႉၵေႃႈ ၸူမ်းထူၼ်ႈယဝ်ႉၶႃႈၼႆ မႆႈႁႅင်းၼႃႇဢႃးလႃး ၼၼ်ႉယဝ်ႉၶႃႈ။ မိူဝ်ႈလဵဝ်တႄႉၵေႃႈ လႆႈၾၢင်ႉပႃး ၵူဝ်ဝႃႈမၼ်းတေပဵၼ်လူမ်းႁႅင်းၸိူင်ႉၼႆၶႃႈၼႆ။ တၢင်းၾၢႆႇၾိင်ႈၾရင်ႇသဵတ်ႈၶဝ်ၵေႃႈ လၢတ်ႈဝႃႈ တေမီးပႃးလူမ်း မၢၵ်ႇႁဵပ်းလႄႈ ၸိူင်ႉၼႆၼႆၶႃႈဝႃႈၼႃႇ။ မႃးထႅင်ႈၶႃႈ ထွမ်ႇယူႇတီႈမူႇၸေႊ လႅတ်ႇမႆႈပဵတ်ႇၸႂ်ယဝ်ႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ မႃးထႅင်ႈၶႃႈ ၶွပ်ႈၸႂ်ၼမ်တႄႉတႄႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ လီတႄႉၶႃႈ။ မႃးထႅင်ႈၶႃႈ လွင်ႈၵူၼ်းၽဝ်ၶူင်းၵၢၼ်ၼၼ်ႉတႄႉၵေႃႈ ယွၼ်ႉၵူၼ်းမီးပေႉၵိၼ်ၵူၼ်းၽၢၼ်လႄႈ ၵိူတ်ႇၶိုၼ်ႈပဵၼ်မႃးၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း လႅတ်ႇမႆႈၼႃႇယဝ်ႉ။ ထိုင်မႃးၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈႁဵတ်းၼမ်ႉမၼ်းၸၢၵ်ႈၼၼ်ႉ မၼ်းတေပဵၼ်ၽွၼ်းလီတႃႇမိူင်းၶႄႇၵူၺ်း။ ၼႂ်းမိူင်းႁူမ်ႈတုမ် ဢမ်ႇမီးႁူင်းထတ်းထွင်ၼမ်ႉမၼ်းလႄႈ တေဢဝ်မိူဝ်းၶိုင်တီႈမိူင်းၶႄႇၵူၺ်းဢိူဝ်ႈ ၼႆဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းပႃးလွင်ႈၼမ်ႉမၼ်းၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶၢဝ်ႇယႂ်ႇၶၢဝ်ႇလူင်ၼႆႉ လႆႈႁပ်ႉႁူႉၶိုတ်းတၼ်းလႄႈ ပဵၼ်ၽွၼ်းလီတႄႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈပီႈၼွင်ႉၶႃႈ တႅမ်ႈမႃးၸိူင်ႉၼႆၼႆၶႃႈၼေႃႈ။ ၶႃႈႁဝ်းၵေႃႈ တေၶတ်းၸႂ်သေ ၵေႃႈဢဝ်မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ၼင်ႇႁိုဝ်တူင်ႇဝူင်းႁဝ်းၶႃႈ သမ်ႉပေႃးတေလႆႈႁူႉၶိုတ်းတၼ်း ငဝ်းလၢႆးလူၵ်ႈၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၸိူင်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လႆႈၸႂ်ပၵ်းပိူင်ၶၢဝ်းသွၼ်းၼမ်ႉ ၼႂ်းမိူင်းထႆးတႄႉယဝ်ႉၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယိၼ်းၸူမ်းလွင်ႈလႆႈႁူႉ ယိၼ်းၸူမ်းၵူၼ်းသီႇၵေႃႉ ဢၼ်ၶိုၼ်ႈၵၢင်ႁၢဝ်သေ ပွၵ်ႈၶိုၼ်းၼၼ်ႉတႄႉၶႃႈၼႆၼေႃႈ။ ဢေႃႈၶႃႈ ပဵၼ်လွင်ႈတီႈၸူမ်းသိူဝ်းတႄႉတႄႉၶႃႈၼေႃႈ။ မႃးထႅင်ႈၶႃႈ လႆႈၸႂ်ထွမ်ႇၶၢဝ်ႇၼွၵ်ႈမိူင်း ဢေႃႈၶႃႈ လီတႄႉၶႃႈ။ မႃးထႅင်ႈၶႃႈၼေႃႈ လွင်ႈဢႃႇႁႃႇရတၢင်းၵိၼ်ၼၼ်ႉ ပေႃးမၼ်းဢမ်ႇပဵၼ်ၵွင်ႉ လူဝ်ႇၽိုၵ်းၵိၼ်ၵူႈမဵဝ်းမဵဝ်း မၼ်းဢမ်ႇၸႂ်ႈၶဝ်ႈမဵဝ်းလဵဝ်ၵူၺ်း ဢၼ်ပဵၼ်ဢႃႇႁႃႇရတၢင်းၵိၼ် ပေႃးမၼ်းၵိၼ်တွင်ႉတဵမ်ၵေႃႈလႆႈယဝ်ႉဢိူဝ်ႈ ၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၵူၼ်းမိူင်းသူႇတၢၼ်ႇၶဝ်ၼႆၶႃႈၼေႃႈ ႁူပ်ႉထူပ်းၺႃး ၽေးဢိုပ်းယၢၵ်ႈလူင်ႁၢဝ်ႈႁႅင်းၼႆၶႃႈဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ၶႄႇၼႆႉတိုၼ်းမေႃမႅၼ်ႈသေ ႁိမ်ၶူၵ်ႉၶွင်ပိူၼ်ႈၵူႈလွင်ႈယဝ်ႉ တီႈတႅၵ်ႈၼႄလူတ်ႉၶိူင်ႈ ပေႃးမိူင်းထႆးပိုၼ်ၽၢဝ်ႇဝႃႈ တေဢွၵ်ႇၼႆ ၶႄႇၶဝ်ႁၢင်ႈလူတ်ႉၼၼ်ႉသေၵေႃႈ ဢွၵ်ႇမႃးမိူင်းတုၵ်ႉယၢၵ်ႈလူင်ႁဝ်းၼႆႉ ၵမ်းလဵဝ်ယဝ်ႉၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ထွမ်ႇၶၢဝ်ႇၼိူဝ်လိူၼ်ၼႆႉၵူၺ်း မီးတၢင်းသိူဝ်းၼႃႇ လိူၼ်ၼၼ်ႉတႄႉၵေႃႈ ႁိူဝ်ႉၸႂ်ၵူႈလွင်ႈၼႆၼေႃႈ။ ၼၼ်ႉယဝ်ႉၶႃႈ ထွမ်ႇတူၺ်းၶၢဝ်ႇလွင်ႈ ဢႃႇၵႃႇသၵၢင်ႁၢဝ်ၼႆႉၵေႃႈ ပဵၼ်လွင်ႈသိူဝ်းၸႂ်ယူႇဢၼ်ၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းပဵၼ်လွင်ႈတီႈလီတိုၼ်ႇတဵၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ႁၼ်ထိုင်ၸွမ်းၸွမ်ၸိုင်ႈထရမ်ႉ ၾၢႆႇသႃႇသၼႃႇ သင်ၵႂႃႇႁႃၵႅဝ်ၸွမ်းၵၢၼ်ဝၢၼ်ႈၵၢၼ်မိူင်းၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵၢၼ်ႁၵ်ႉၶိူဝ်းၼႆႉ ဢမ်ႇၸႂ်ႈဝႃႈၵႂႃႇယႃႉၶိူဝ်းပိူၼ်ႈလႅဝ်သေၵေႃႈ ၶိုၼ်းမႃးႁႂ်ႈယူႇတႂ်ႈႁဝ်းၼႆႉ ဢမ်ႇထုၵ်ႇလီပဵၼ်ၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ယူႇတီႈပၢင်လူင်သေ ၵႆႉၵႆႉႁပ်ႉထွမ်ႇယူႇၶႃႈၼႆၶႃႈၼေႃႈ။ လီတႄႉၶႃႈ ၵႆႉၵႆႉႁပ်ႉထွမ်ႇၼႆ ၸွင်ႇထွမ်ႇၵူႈဝၼ်းၶႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႂ်ႈႁႂ်ႈၶဝ်ၶိုၼ်ႈၵႂႃႇပိုတ်ႇပၢင်တိုၵ်းၼိူဝ်လိူၼ်ပုၼ်ႉၵူၺ်းယဝ်ႉ မိူင်းဢၼ်ဢမ်ႇၶိုၼ်ႈၼိူဝ်လိူၼ် တေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈမၼ်း လူဝ်ႇဝႃႈၼၼ်ၶႃႈၼေႃႈ။ ဢမ်ႇဝႃႈလႆႈၶႃႈၼႃႇ ဝၼ်းတႃႇမိူဝ်းၼႃႈၼႆႉ မိူဝ်ႈလဵဝ်ၼႆႉ မၼ်းလီသူၼ်ၸႂ်ၶႃႈၼႃႇ။ မိူဝ်ႈလဵဝ် ဢၼ်တၢင်းၾၢႆႇဢမေႇရိၵၢၼ်ႇၵေႃႈ တေၶိုၼ်ႈၼိူဝ်လိူၼ်ၼေႃႈ၊ တၢင်းၾၢႆႇၶႄႇၵေႃႈ တေၶိုၼ်ႈ၊ ရတ်ႉသျႃးၵေႃႈ တေၶိုၼ်ႈ၊ ဢိၼ်းတီးယႃးၵေႃႈ တေၶိုၼ်ႈ။ ၵမ်းၼႆႉ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢဝ် ပေႃးၼၼ် ၶဝ်သမ်ႉတေၵႂႃႇယူႇတီႈလႂ်ၼႆ ၶဝ်ဢမ်ႇၵႂႃႇႁိမ်ၵၼ်ႁႃႉ ၼိူဝ်ပုၼ်ႉၼႆႉ ၼိူဝ်လိူၼ်ၼၼ်ႉ မၼ်းပဵၼ်ၶူဝ်းၶွင်ၽႂ်လႃႇၼႆ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ တေႁႃၶေႃႈမုၼ်းႁေၵေႃႈ တေမႃးသျႄးၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးႁၼ်ဝႃႈ ၸဝ်ႈပူၵ်ႉၽိတ်းၼႆ ၸဝ်ႈယေႇသုၵေႃႈၽိတ်းၶႃႈဢေႃႈ။ ယွၼ်ႉဝႃႈ ၸဝ်ႈယေႇသုၵေႃႈ သင်ႇသွၼ်လွင်ႈဢူၼ်ႈဢွၼ်ႇလႄႈပွႆႇဝၢင်း ဢမ်ႇၼၼ် ၸွမ်ၸိုင်ႈထရမ်ႉ လူဝ်ႇတင်ႈသႃႇသၼႃႇႁင်းၵူၺ်းယဝ်ႉ ၸူဝ်ႈတိုၵ်ႉမီးတၼ်းႁဵင်းၸွမ်ၸိုင်ႈၼႆၼေႃႈ။ ဢေႃႈ ၼႆႉပီႈႁဝ်း ပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းတႄႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈမီးၵူၼ်းဝၢၼ်ႈၵူၼ်းမိူင်းတီႈဢၼ်ပိူၼ်ႈၼပ်ႉယမ်ၼပ်ႉထိုဝ်ၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ဢွၵ်ႇမႃးထတ်းသၢင်လႄႈၸိူဝ်းၼႆႉ တင်းၼမ်ႁဵတ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးလၢတ်ႈလီဢမ်ႇလႆႈၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၸိူင်ႉမိူဝ်ႈၵႆႈၶႃႈၼေႃႈ။ ပၼ်ႁႅင်းဢမေႇရိၵၢၼ်ႇၼႆၶႃႈဝႃႈ။ မႃးထႅင်ႈၶႃႈ ႁဝ်းၶႃႈလိုဝ်ႈပွႆးသွၼ်းၼမ်ႉ 3 ဝၼ်းၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တီႈဝွင်ႇၵႅပ်ႈႁေႃႇမုတ်ႉၼၼ်ႉ သိုၵ်းဢမေႇရိၵၢၼ်ႇ လူဝ်ႇသိုပ်ႇပိၵ်ႉဢိုတ်းယႃႇပၼ်ႁိူဝ်း ဢၼ်ပၼ်ငိုၼ်းဢီႇရၢၼ်ႇၼၼ်ႉ လႅၼ်ႈၽၢၼ်ႇလႆႈ မၼ်းတေၸဵဝ်းယဝ်ႉၵၢၼ် ၼႆၼေႃႈ။ မိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉၼႆဢေႃႈၶႃႈၼႃႇ။ ပဵၼ်ဝႆႉၼၼ်ဢေႃႈၶႃႈ တၢင်းပွတ်းတွၼ်ႈပုၼ်ႉၵၼ်ၼႃႇ။ မႂ်ႇသုင်ၶႃႈ ၼမ်ႉမၼ်း 1 ပႃႇရႄႇၼႆႉ မီးလၢႆပီပႃးၶႃႈၼေႃႈ ၼႆၶႃႈၼေႃႈ။ ပီႁဝ်းၶႃႈ ၵေႃႉၼိုင်ႈတႅမ်ႈမႃး 2.11 ၼႆႉ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၸိူင်ႉၼႆၶႃႈၼေႃႈ။ လၢႆးၼပ်ႉသွၼ်ႇၼႆႉ တီႈၼိုင်ႈလႄႈတီႈၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈတီႈမိူင်းထႆးတႄႉ ၵမ်ႈၼမ်တေၼပ်ႉသွၼ်ႇဝႃႈပဵၼ်လိတ်ႉတႃႇၼႆၶႃႈၼႃႇ။ မႃးထႅင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇၵၼ်ႁိုင်ဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တိုၵ်ႉႁဵတ်းၶဝ်ႈမုၼ်းႁေႃႇၵၼ်ယူႇၶႃႈယဝ်ႉၼႆၼေႃႈ။ မၢင်ၸိူဝ်းၵေႃႈ တိုၵ်ႉႁၢင်ႈႁႅၼ်း ႁဵတ်းၶဝ်ႈႁဵတ်းၽၵ်း ၵိၼ်ၶဝ်ႈႁူမ်ႈမူႇၸွမ်းၵၼ်ၼႆၶႃႈၼေႃႈ။ ၶၢဝ်းၶိဝ်းၼႆႉတႄႉ မၢင်ၸိူဝ်းၵေႃႈ တေႁဵတ်းၵိၼ်ၽၵ်းၵၢတ်ႇသူမ်ႈသႃႇၼႆၶႃႈၼႃႇ။ ၽၵ်းၵၢတ်ႇသူမ်ႈသႃႇၵေႃႈ ဝၢၼ်ၼႃႇၶႃႈၼေႃႈ။ ၶၢဝ်းသႂ်ႇမွၵ်ႇႁွမ်ၼႆႉ ႁဵတ်းၵိၼ်ပႃဢႅပ်ႇသႃႇၶႃႈၼႃႇ။ ၵူႈၵေႃႉ မိူဝ်ႈဝႃး မိူဝ်ႈၼႆႉၶႃႈ ၵေႃႈလီၵိၼ်ဝႆႉၶႃႈၼႃႇ။ ပႃဢႅပ်ႇသႃႇ ပႃဢႅပ်ႇယူဝ်းယူဝ်းၼႆႉလႄႈ ယဝ်ႉၵေႃႈ သွႆးမၢၵ်ႇၽိတ်ႉ ယဝ်ႉၵေႃႈ ၽၵ်းမီႇႁေႃ ၽၵ်းမီႇလႅင် သွႆးသႄးသႄး ယဝ်ႉၵေႃႈ သွႆးၽၵ်းမီႇၽၵ်းၵီႈသႂ်ႇ ၸိူင်ႉၼႆ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ၶေႃႈမုၼ်းဢၼ်လႂ်တီႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းၶႃႈၼႃႇ။ ယွၼ်ႉဝႃႈ ၶေႃႈမုၼ်းမၢင်ဢၼ် ၶေႃႈၵႂၢမ်းၶွမ်းမႅၼ်ႉၶႃႈၼေႃႈ မၼ်းသွၼ်ႈဝႆႉၸိူင်ႉၼႆၶႃႈၼႆႉ။ မႃးထႅင်ႈၶႃႈ ၼႂ်းပၢင်တိုၵ်းဢီႇရၢၼ်းၼႆႉ လူဝ်ႇႁႂ်ႈ တေႃႇၼႄႇထရမ်ႉ မႃးၶဝ်ႈၼႂ်းပၢင်တိုၵ်းၸွမ်းဢေႃႈ ပေႃးၶႂ်ႈႁူႉၼမ်ႉၵတ်ႉဢီႇရၢၼ်းၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈၼေႃႈ။ ၶိင်ႇၶၢဝ်းသွၼ်းၼမ်ႉၼႆႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် မီးတၢင်းၵျေႃႇတၢင်းမူၼ်ႈ တၢင်းသိူဝ်းၵၼ်သေၵမ်းၼႆၶႃႈ။ မႃးထႅင်ႈၶႃႈ ၶႄႇယွမ်းႁပ်ႉ ယွၼ်ႉမၼ်းတေလႆႈၼမ်ႉတွၼ်းလႄႈ ယွမ်းႁပ်ႉၼၼ်ႉယဝ်ႉ။ ၾၢႆႇၼိုင်ႈ မၼ်းလႆႈၸႂ်လွင်ႈၽဵဝ်ႈမူၺ်ႉ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶႄႇ ဢၼ်သဵၼ်ႈတၢင်းပၢႆးမၢၵ်ႈမီးၼႆႉ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼႃႇ။ လွင်ႈဝႃႈသဵၼ်ႈတၢင်းတေႃႉသူင်ႇၵုၼ်ႇၵႃႉတၢင်းၶၢႆၼႆႉ တေလုၵ်ႉတီႈလႂ်သေၵေႃႈ သူင်ႇၵႂႃႇတီႈလႂ် ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မႃးထႅင်ႈၶႃႈ မိူင်းတိတ်းၸပ်းၵၼ် သင်ပိုင်ႈဢိင်ၵၼ်လႆႈ မၼ်းၸင်ႇတေၶိုၼ်ႈယႂ်ႇၼႆၼေႃႈ။ မႅၼ်ႈၶႃႈဢေႃႈ မႅၼ်ႈယဝ်ႉၶႃႈ။ မိူင်းႁိမ်းႁွမ်းၵၼ်လႄႈ ၸိူင်ႉၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႄႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ဢူဝ်းႁူဝ်း တွၼ်ႈၼႆႉတႄႉၵေႃႈ ဢုပ်ႇၵၼ်ႁိုင်ၵႂႃႇဢိတ်းၼိုင်ႈ ဢူဝ်းႁူဝ်း 34 မိၼိတ်ႉယဝ်ႉၼႆၶႃႈဢေႃႈ။ ၸွင်ႇမီးၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉၵေႃႈ ဢမ်ႇႁူႉၼႆၶႃႈၼေႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈမၼ်းတူၵ်းႁူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။